ပၢင်လိူၵ်ႈတင်ႈ 2020 ပတ်းပိုၼ်ႉမိူင်းႁူမ်ႈတုမ်ၵေႃႈ ၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇယဝ်ႉၶႃႈ။ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းတွတ်ႈၶႅပ်းၵၢင်ၸႂ်ၼႆႉ မုင်ႈမွင်းဝႆႉ လူင်ပွင်ၸိုင်ႈမႂ်ႇၸိူင်ႉႁိုဝ်။ တႄႉၵေႃႈဝႃႈ မိူၼ်ၸိူင်ႉ လူဝ်ႇတူၺ်းပၼ် မိူၼ်ၸိူင်ႉတီႈလိၼ် တီႈၼႃး တီႈသူၼ်ဝႃႈ လူဝ်ႇဝႂ်လူဝ်ႇသင်ဢၼ်ၼႆႉ ယႃႇႁႂ်ႈပိူၼ်ႈမႃးယုင်ႈႁဝ်းလႆႈၼေႃႈ။ တီႈလိၼ်သူၼ်လိၼ်ၼႃး မိူၼ်ၸိူင်ႉ ပေႃးပဵၼ်မိူင်းပိူၼ်ႈတႄႉ ဢမ်ႇႁူႉ ဢၼ်မိူင်းႁဝ်းတႄႉ ၶဝ်မႃးၶႂၵ်ႈဢဝ် ၶႂ်ႈၶႂၵ်ႈၵႃႈႁိုဝ် ၶႂၵ်ႈၼႃးႁဝ်းလုင်းၶဝ်ၼႆႉ ၵႂႃႇမွၵ်ႈ 15 ပီၸိူင်ႉၼႆ ၶဝ်မႃးၶႂၵ်ႈၵႂႃႇၼၼ်ႉ ၶႂၵ်ႈၵႂႃႇလၢႆလၢႆႁေ မၢင်တီႈ တီႈႁဵတ်းပၼ်ၼၼ်ႉ ႁဵတ်းပၼ်လီလီၶိုၼ်းၼႃႇ လုင်းၶဝ်လႆႈၸၢင်ႈပိူၼ်ႈမႃးမႄးၶိုၼ်းၼႃႇ ၸိူင်ႉၼၼ်ၼႃႇ။ ႁႂ်ႈၽတ်ႉထၼႃးလီၶိုၼ်ႈဝႃႈ ႁႂ်ႈၽၢႆႇၵႃႉၽၢႆႇၶၢႆၼၼ်ႉၼႃႇ ၶႃႈၼႃႇ ႁႂ်ႈသိုဝ်ႉငၢႆႈၶၢႆၶၢတ်ႇၼၼ်ႉၵေႃႈလႆႈ မိူဝ်ႈလဵဝ် ဢီႈသင်ၵေႃႈဝၢင်းႁႅင်းၼႃႇၶႃႈ ပႆႇသိုဝ်ႉၵေႃႈ ၵူၼ်းဢီႈသင်ၵေႃႈ မၼ်းပေႃးလူင်းဢီႈသင်ၵေႃႈ ပိူၼ်ႈၵေႃႈဢမ်ႇမီးငိုၼ်းသိုဝ်ႉၵိၼ်ၼၼ်ႉၶႃႈၼႃႇ တဵမ်ပိူၼ်ႈတဵမ်ႁဝ်းၼၼ်ႉၼႃႇ ၵေႃႈ မၼ်းဝၢင်းႁႅင်းၼႃႇၼၼ်ႉၶႃႈၼႃႇ ၶၢႆသင်ၵေႃႈဝၢင်းၼႃႇ မၼ်းမိူၼ်ၵူႈပီၼၼ်ႉၶႃႈၼႃႇ ဢေႃႈ ႁႂ်ႈမၼ်းၽတ်ႉထၼႃးၶိုၼ်ႈဝႃႈ ႁႂ်ႈမၼ်းမိူၼ်ၵူႈပွၵ်ႈ ႁႂ်ႈႁႃငၢႆႈၵိၼ်ငၢႆႈၼၼ်ႉၶႃႈၼႃႇ။ ပႃႇတီႇလႂ်ၸုမ်းလႂ်ၶႃႈယဝ်ႉ သင်ဝႃႈၶိုၼ်ႈမႃးၼႆ ႁဝ်းၶႂ်ႈႁႂ်ႈလူင်ပွင်ၸိုင်ႈၼႆႉ တူၺ်းပၼ်ၵူၼ်းဝၢၼ်ႈၵူၼ်းမိူင်းဢိတ်း ႁႂ်ႈၵူၼ်းဝၢၼ်ႈၵူၼ်းမိူင်းႁႃၵိၼ်ငၢႆႈ။ ႁဝ်းဝႃႈ ၽႂ်ပၢႆးမၢၵ်ႈမီးၵေႃႈ ႁႂ်ႈပိုတ်ႇပၼ် ႁႂ်ႈတူၺ်းထိုင်ပၼ်ဢိတ်းၼိုင်ႈၼၼ်ႉၼႃႇၼေႃႈ။ ၽႂ်ပၢႆးယူႇလီ ၽႂ်ၸႃႉမႃးယေးၼႆၵေႃႈ ႁႂ်ႈတူၺ်းထိုင်ပၼ်ၼႆ ႁႂ်ႈၵူၼ်းဝၢၼ်ႈၵူၼ်းမိူင်းႁႃၵိၼ်ငၢႆႈ ယူႇငၢႆႈလူမ်ၸႂ်။ လိူဝ်သေၼၼ်ႉၼႆ ပေႃးဝႃႈမိူင်းတႆးႁဝ်းၼႆၵေႃႈ ႁႂ်ႈလႆႈယႃႇပေမီးပၢင်တိုၵ်း ယႃႇပေႁႂ်ႈၵူၼ်းဝၢၼ်ႈၵူၼ်းမိူင်းလႆႈၶၢႆႉလႆႈပၢႆႈၼၼ်ႉၼႃႇၼေႃႈ။ ပေႃးယဝ်ႉ ပေႃးဝႃႈၵူၼ်းဝၢၼ်ႈၵူၼ်းမိူင်းလႆႈၶၢႆႉလႆႈပၢႆႈ မီးတၢင်းယၢပ်ႇၼႆၵေႃႈ မၼ်းၵေႃႈမႃးတိုၵ်ႉၶိုၵ်ႉမႃးပၢႆးမၢၵ်ႈမီးၼၼ်ႉၼႃႇ ၵမ်းသိုဝ်ႈ ပၢႆးမၢၵ်ႈမီးၵေႃႈလူတ်းယွမ်းၵႂႃႇၼႆ ႁႃၵိၼ်ယၢပ်ႇႁင်းၽႂ်ႁင်းမၼ်းၼၼ်ႉၼႃႇၼေႃႈ။ ၶႂ်ႈႁႂ်ႈပဵၼ်ဝႃႈ ၽၢႆႇ မိူၼ်ၸိူင်ႉၵူၼ်းၸၢဝ်းၶိူဝ်းႁဝ်းၼႆႉ ၽၢႆႇပၢႆးပိင်ႇၺႃႇၼႆႉ ယုပ်ႈယွမ်းၼမ်ဝႆႉၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ၽၢႆႇတေႃႈလဵဝ်တႄႉၵေႃႈ မိူဝ်ႈပူၼ်ႉမႃး 5 ပီၼႆႉၵေႃႈ မိူၼ်ၸိူင်ႉၽၢႆႇသဵၼ်ႈတၢင်းဝႃႈႁင်းဝႃႈၼႆႉၵေႃႈ ပိူၼ်ႈၵေႃႈယင်းမႃးၼမ်ဢဝ်ၼၼ်ႉၼႃႇၼေႃႈ။ ၼႆၵေႃႈ ဢၼ်လွင်ႈယႂ်ႇၼႆႉတႄႉ ၽၢႆႇ ၶႂ်ႈႁႂ်ႈပဵၼ်ဝႃႈ ၽၢႆႇပၢႆးပိင်ႇၺႃႇႁေ ၽၢႆႇပၢႆးယူႇလီႁေၼႆၵေႃႈ ၶႂ်ႈႁႂ်ႈတိူဝ်းတွၼ်းႁေ ႁဵတ်းပၼ်လိူဝ်ၼႆႉဢိတ်းၼၼ်ႉၼႃႇၼေႃႈ။ တႃႇမွပ်ႈသူးၸဝ်ႈသူးၸၼ်တီႈပၼ် ၵူၼ်းၼုမ်ႇၽူႈဢွၼ်ႁူဝ် ၵေႃႉထူၼ်ႈ 13 ၼၼ်ႉ ၶွမ်ႇမတီႇတႄႇပိုတ်ႇပၼ် ႁႂ်ႈၵူၼ်းၼုမ်ႇတႆးလႆႈတၢင်ႇယိုၼ်ႈဝႂ်။ တႃႇသူးၸဝ်ႈသူးၸၼ်တီႈၼႆႉ တေတၢင်ႇဝႂ်လႆႈ ဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ တေႃႇထိုင်ဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ။ ပေႃးထိုင်မႃးၼႂ်းလိူၼ်တီႇသႅမ်ႇပႃႇသမ်ႉ တေပိုၼ်ၽၢဝ်ႇ ၽူႈလႆႈႁပ်ႉသူးရၢင်းဝၼ်း ၵေႃႉထူၼ်ႈ 13 ၼႆၶႃႈ။ ၾွမ်ႇတၢင်ႇယိုၼ်ႈၼႆႉ ယူႇတီႈသုၼ်ႇတူဝ်ၸဝ်ႈၵဝ်ႇ ယိုၼ်ႈႁင်းၵူၺ်းဢမ်ႇလႆႈ၊ ယူႇတီႈသေၵေႃႉၵေႃႉသေၸုမ်းၸုမ်း တၢင်ႇယိုၼ်ႈပၼ်တီႈၶွမ်ႇမတီႇ၊ ယဝ်ႉၵေႃႈ ၵူၼ်းထႅင်ႈၵေႃႉၼိုင်ႈ တေလႆႈၵမ်ႉထႅမ်ပဵၼ်သၢၵ်ႈသေႇပၼ်ၼႆၶႃႈ။ ၽၢႆႇၼိုင်ႈတၢင်းၼိုင်ႈ ယၢမ်းလဵဝ်ၼႆႉ ပဵၼ်ၶၢဝ်းၶူဝ်ႇဝိတ်ႉ 19 တိုၵ်ႉၽႄႈလၢမ်းႁၢဝ်ႈႁႅင်းလႄႈ ပၢင်ၵႅဝ်ႈမွပ်ႈယိုၼ်ႈသူးရၢင်းဝၼ်းၼႆႉ လႅပ်ႈတေပဵၼ်ၼိူဝ်ဢွၼ်ႇလၢႆးၵူၺ်းၼႆၶႃႈ။ သူးၽူႈဢွၼ်ႁူဝ်ၵူၼ်းၼုမ်ႇ ၸဝ်ႈသူးၸၼ်တီႈၼႆႉ ယူႇတီႈၸဝ်ႈၼၢင်းသူးၸၼ်တီႇ မႁႃႇတေႇဝီႇ ၸဝ်ႈၾႃႉလူင်မိူင်းသီႇပေႃႉ လႆႈမွပ်ႈယိုၼ်ႈသူးပၼ်ၵူၼ်းၼုမ်ႇၼႂ်းၸိုင်ႈတႆး ၵူၼ်းၵေႃႉဢၼ်ၼႄၼမ်ႉၵတ်ႉလႄႈ လွင်ႈဢွၼ်ႁူဝ်ႁဵတ်းသၢင်ႈၵၢၼ်ငၢၼ်း တွၼ်ႈတႃႇၵူၼ်းတင်းၼမ်၊ ၵေႃႉဢၼ်မေႃႁူမ်ႈႁဵတ်းၵၢၼ်တင်းၵူၼ်းတင်းၼမ် တွၼ်ႈတႃႇၵၢၼ်ပူၵ်းပွင်လႄႈ လွင်ႈၶိုၼ်ႈယႂ်ႇ တႃႇတူင်ႇဝူင်းၵူၼ်း ဢႃႇယုတေဢမ်ႇလႆႈပူၼ်ႉ 35 ပီ။ တေလႆႈပဵၼ်ၵေႃႉဢၼ်ဢမ်ႇယၢမ်ႈလႆႈႁပ်ႉသူးၸဝ်ႈသူးၸၼ်တီႇ၊ တေလႆႈပဵၼ်ၵူၼ်းၼုမ်ႇၵေႃႉဢၼ်ၵိူတ်ႇၼႂ်းမိူင်းတႆး ယၢမ်းလဵဝ်ယူႇဝႆႉတီႈလႂ်ၵေႃႈယဝ်ႉ၊ တေလႆႈပဵၼ်ၵူၼ်းမီးၼမ်ႉၸႂ် ၶႂ်ႈၶိုၼ်းမိူဝ်းယူႇသဝ်းလႄႈ ပူၵ်းပွင်မိူင်းတႆးၸဵမ်ၸိူဝ်းၼႆႉ။ ထိုင်ယၢမ်းလဵဝ် ၵူၼ်းၼုမ်ႇဢၼ်လႆႈႁပ်ႉသူးၸဝ်ႈသူးၸၼ်တီႇ တင်းမူတ်းမီးၵႂႃႇ 12 ၵေႃႉ။ ၽူႈထုၵ်ႇလိူၵ်ႈတွၼ်ႈတႃႇလႆႈႁပ်ႉသူးၼၼ်ႉ တေလႆႈႁပ်ႉငိုၼ်းသူးရၢင်းဝၼ်း 4000 တေႃႇလႃႇ US ၼႆၶႃႈဢေႃႈ။